မႂ်ႇသုင်ထိုင် ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းထီႉ 28 ဝၼ်း လိူၼ်ထူၼ်ႈ 4 ပီ 2026 တူၵ်းမႅၼ်ႈဝၼ်းဢင်းၵၢၼ်း။ ၶႃႈႁဝ်းတေမီးတင်းထႅင်ႈ ၶၢဝ်ႇငၢဝ်းဢၼ်လီသူၼ်ၸႂ် လၢႆလၢႆႁူဝ်ၶေႃႈသေလႄႈ တေမႃးသိုပ်ႇတၢင်ႇပၼ်ၵႂႃႇထႅင်ႈယူႇ။ ႁူဝ်ၶေႃႈၶၢဝ်ႇၶႃႈ တီႈၼႂ်းၶၵ်ႉတွၼ်ႈၼႆႉတႄႉၵေႃႈ တေမီးဝႃႈ ၵူၼ်းမိူင်းတၢင်ႉယၢၼ်း ပွႆႇပႃမၢၵ်ႇတႅၵ်ႇၺႃး မိုဝ်းၶိုၼ်းၼိဝ်ႉမိုဝ်းပုတ်းၼႆၶႃႈဢေႃႈ။ ယဝ်ႉၵေႃႈ မိၼ်းဢွင်ႇလၢႆႇ လၢတ်ႈပၼ်ၵႂၢမ်းမၼ်းဝႃႈ တေၵႅတ်ႇၶႄပၼ် ပၢႆးမၢၵ်ႈမီးၶႄႇ။ သိုၵ်းဝႃႉ ပၼ်တၢမ်ႇ ၽူႈမီးၸၼ်ႉ တီႈၼႂ်းတပ်ႉသွင်ၵေႃႉ ဢၼ်ၵဵဝ်ႇၶွင်ႈ ၸုမ်းၵျႃးၽႅၼ်ႉ ၸဵမ်ၸိူဝ်းၼႆႉယူႇၶႃႈဢေႃႈ။ ဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈတၢင်းဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇၼႆၶႃႈၼေႃႈ။ ၵူၼ်းမိူင်းတၢင်ႉယၢၼ်း ပွႆႇပႃမၢၵ်ႇတိူဝ်ႉၺႃး မိုဝ်းၶိုၼ်းၼိဝ်ႉမိုဝ်းပုတ်းၼႆၶႃႈ။ ၽူႈၸၢႆးၵေႃႉၼိုင်ႈ ၵူၼ်းဝၢၼ်ႈၼႃး ၸႄႈဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇၼၼ်ႉ ၽွင်းမိူဝ်ႈတိုၵ်ႉဢၢင်ႈတေပွႆႇမၢၵ်ႇပွႆႇပႃယူႇၼၼ်ႉၼႆ ဢဝ်မၢၵ်ႇတႅၵ်ႇၺႃး တီႈၼႂ်းမိုဝ်းမၼ်းၶိုၼ်းလႄႈ တိူဝ်ႉၺႃးၼိဝ်ႉမိုဝ်းပုတ်းၶၢတ်ႇ မၢတ်ႇၸဵပ်းႁၢဝ်ႈႁႅင်းဝႆႉၼႆၶႃႈဢေႃႈ။ လွင်ႈၼႆႉလႆႈၵိူတ်ႇၶိုၼ်ႈ ၼႂ်းဝၼ်းထီႉ 21 ဝၼ်း လိူၼ်ထူၼ်ႈ 4။ ၸၢႆးလူႇ ၵူၼ်းဝၢၼ်ႈၼႃး ဢိူင်ႇၵွင်းသၢင်း ၸႄႈဝဵင်းတၢင်ႉယၢၼ်း ဢၢင်ႈဢၢၼ်းၵႂႃႇပွႆႇပႃ ၸွမ်းတႆးၵေႃႉမၼ်း တီႈၼမ်ႉႁွင်ႈ တီႈႁိမ်းဝၢၼ်ႈၼၼ်ႉသေလႄႈ လႆႈၺႃးမၢၵ်ႇတႅၵ်ႇ တီႈၼႂ်းမိုဝ်းမၼ်းၸၢႆးၶိုၼ်းၼႆၶႃႈ။ ယွၼ်ႉပိူဝ်ႈမၢၵ်ႇပွႆႇပႃၼႆႉ တႅၵ်ႇသႂ်ႇလႄႈ ၼိဝ်ႉမိုဝ်းၸၢႆးလူႇၼၼ်ႉ တင်းသွင်ၶွၼ်ႇ လႆႈၶၢတ်ႇပုတ်းၵႂႃႇမူတ်းသေ ၸွမ်းၼႃႈတႃလႄႈ ၼႃႈဢူၵ်းၸိူဝ်းၼႆႉၵေႃႈ မၢတ်ႇၸဵပ်းႁၢဝ်ႈႁႅင်းဝႆႉမိူၼ်ၵၼ်ထႅင်ႈ။ ၵဵဝ်ႇလူၺ်ႈလွင်ႈၼႆႉသေလႄႈ ၽူႈၸၢႆးၵူၼ်းပိုၼ်ႉတီႈၵေႃႉၼိုင်ႈတႄႉၵေႃႈ လၢတ်ႈဝႆႉဝႃႈ ၽွင်းမိူဝ်ႈမၼ်းၸၢႆးၸုတ်ႇသၢႆယၢမ်းတီႈမၢၵ်ႇၼၼ်ႉယဝ်ႉ ပႆႇတၼ်းလႆႈပိုဝ်ႈမၢၵ်ႇသေလႄႈ ဢဝ်မၢၵ်ႇတႅၵ်ႇၼႂ်းမိုဝ်းမၼ်းၶိုၼ်းၶႃႈဢေႃႈ။ ပဵၼ်မၢၵ်ႇမိုဝ်းႁဵတ်းၶႃႈ။ ၵႂႃႇတႄႉၵႂႃႇၸွမ်းၵၼ်ၼမ်ၶႃႈဢေႃႈ။ ၵူၼ်းဢၼ်မၢတ်ႇတႄႉၵေႃႈ မီးမၼ်းၵေႃႉလဵဝ်ၵူၺ်းၶႃႈ လၢတ်ႈဝႆႉၼင်ႇၼႆယူႇ။ ၸၢႆးလူႇဢၼ်လႆႈမၢတ်ႇၸဵပ်းၼႆႉတႄႉၵေႃႈ ယၢမ်းလဵဝ်လႆႈယူတ်းယႃတူဝ်ဝႆႉယူႇတီႈႁူင်းယႃဝဵင်းတၢင်ႉယၢၼ်းၼႆၶႃႈ။ ၵေႃႈမိူၼ်ၼင်ႇၵၢၼ်ၸႂ်ႉမၢၵ်ႇပွႆႇတီႉဢဝ်ပႃၼႆႉတႄႉၵေႃႈ တေလႆႈႁၼ်ၸႂ်ႉတိုဝ်းၵၼ်ၼမ်တႄႉတႄႉၶႃႈ။ ယွၼ်ႉပိူဝ်ႈပိုဝ်ႈသႂ်ႇၼမ်ႉႁွင်ႈၼမ်ႉၵႄးၵမ်းလဵဝ်ၵူၺ်းၵေႃႈ လႆႈပႃမႃးတင်းၼမ်တင်းလၢႆ လႄႈတင်းထႅင်ႈ ယွၼ်ႉပိူဝ်ႈသဵင်ႁႅင်းမၢၵ်ႇတႅၵ်ႇ ယဝ်ႉၵေႃႈႁႅင်းသၼ်ႇၼၼ်ႉလႄႈ ႁဵတ်းႁႂ်ႈပႃၶဝ်မဝ်းမဵင်းတၢႆၼႆၶႃႈၼေႃႈ။ ၵူၺ်းၼႃႇ မိူၼ်ၼင်ႇၵၢၼ်ၸႂ်ႉမၢၵ်ႇပွႆႇပႃၼႆႉၶႃႈဢေႃႈ တေလႆႈၾၢင်ႉသတိယႂ်ႇၼမ်တႄႉတႄႉၶႃႈ။ ယွၼ်ႉပိူဝ်ႈမၼ်းပဵၼ်ၽေးၵိုင်ႉၵၢင်ႉငၢႆႈငႅမ်ႈၵူၺ်းဢမ်ႇၵႃးသေလႄႈ လိူဝ်ၼၼ်ႉၵေႃႈ တႃႇပႃၶဝ်ၵေႃႈ ယွၼ်ႉပိူဝ်ႈတေၸၢင်ႈတုမ်ႉတိူဝ်ႉပႃးပႃဢွၼ်ႇပႃလူင် ဢိၵ်ႇတင်းထႅင်ႈၶႆႇပႃတၢႆလႄႈ ၸၢင်ႈတေႁဵတ်းႁႂ်ႈၶိူဝ်းပႃမူၺ်ႉႁၢႆၼႆၶႃႈၼေႃႈ။ ၵၢၼ်ၸႂ်ႉတိုဝ်းမၢၵ်ႇပွႆႇပႃၼႆႉၶႃႈ ပေႃးဝႃႈပဵၼ်တီႈတၢင်ႇမိူင်းၼႆၶႃႈၼေႃႈ ပိူၼ်ႈတေဢွၼ်ၵၼ်ႁၢမ်ႈတၢပ်ႈ ဢမ်ႇပၼ်ၵၢၼ်ၸႂ်ႉတိုဝ်း ယွၼ်ႉပိူဝ်ႈမၼ်းတုမ်ႉတိူဝ်ႉငၢႆႈတေႃႇၵူၼ်းလႄႈ ၽဵဝ်ႈမူၺ်ႉပႃးပႃတီႈၼႂ်းၼမ်ႉႁၢႆလၢႆၸိူဝ်းၼႆႉထႅင်ႈၼႆၶႃႈ။ လိူဝ်ၼၼ်ႉၵေႃႈ တီႈၼႂ်းပီၼႆႉၵူၺ်းၶႃႈၼေႃႈ တေလႆႈၵႆႉၵႆႉႁၼ်ၵူၼ်းၸၢႆးၼုမ်ႇၶဝ်ၼႆႉ လႄႇႁႃဢဝ်မၢၵ်ႇပွႆႇပႃၸွမ်းၼမ်ႉႁွင်ႈၼမ်ႉၵႄးသေလႄႈ လႆႈထုၵ်ႇၺႃးမၢၵ်ႇတႅၵ်ႇၼႆႉ တႅၵ်ႇသႂ်ႇတူဝ်ၸဝ်ႈၵဝ်ႇၶိုၼ်း မီးလၢႆလၢႆၵေႃႉမိူၼ်ၵၼ်ၼႆၶႃႈဢေႃႈ။ သိုပ်ႇထွမ်ႇငိၼ်းထႅင်ႈ မိၼ်းဢွင်ႇလၢႆႇ လၢတ်ႈပၼ်ၵႂၢမ်းမၼ်းဝႃႈ တေၵႅတ်ႇၶႄပၼ်ပၢႆးမၢၵ်ႈမီးၶႄႇၼႆၶႃႈၼေႃႈ။ ယူႇတီႈလူင်ပွင်ၸိုင်ႈ မိၼ်းဢွင်ႇလၢႆႇ ယိုတ်းမိူင်းပၼ်ၵႂၢမ်းမၼ်း တီႈၽွင်းလူင်ၽၢႆႇၼွၵ်ႈမိူင်း မိူင်းၶႄႇ ဢၼ်ႁွတ်ႈထိုင်ၼေႇပျီႇတေႃႇၼၼ်ႉၵႂႃႇဝႃႈ တေၵႅတ်ႇၶႄဢဝ်ႁူမ်ႇလူမ်ႈပၼ်ပၢႆးမၢၵ်ႈမီးၶႄႇ ဢၼ်မီးတီႈၼႂ်းမိူင်းမၢၼ်ႈ။ ၼင်ႇၼၼ်ယဝ်ႉ မိူင်းၶႄႇၵေႃႈ သမ်ႉၶိုၼ်းလၢတ်ႈဝႃႈ တေၵမ်ႉထႅမ်လွင်ႈႁူမ်ႇလူမ်ႈလႄႈ လွင်ႈၼိမ်သဝ်းတီႈၼႂ်းမိူင်းမၢၼ်ႈၵႂႃႇမိူၼ်ၵၼ်ၼႆၶႃႈ။ ၽွင်းလူင်ၼွၵ်ႈမိူင်း မိူင်းၶႄႇ ဝၢင်ႇယီႇၼႆႉၶႃႈၼေႃႈ ဢွၵ်ႇၶၢဝ်းတၢင်းလုၵ်ႉဢဝ်မိူင်းထႆး ထိုင်ၼေႇပျီႇတေႃႇ တီႈၼႂ်းဝၼ်းထီႉ 25 ဝၼ်း လိူၼ်ထူၼ်ႈ 4 ၼၼ်ႉသေလႄႈ ၽွင်းမိူဝ်ႈႁူပ်ႉထူပ်းၵၼ်တင်း မိၼ်းဢွင်ႇလၢႆႇယူႇၼၼ်ႉၶႃႈဢေႃႈ လႆႈလၢတ်ႈၵႂႃႇဝႃႈ ၼမ်ႉၸႂ်ဢၼ်ၶႄႇမီးတေႃႇၼိူဝ်မိူင်းမၢၼ်ႈၼႆႉ ဢမ်ႇမီးလွင်ႈလႅၵ်ႈလၢႆႈသင်၊ တေၵမ်ႉၸွႆႈထႅမ်ပၼ် တႃႇမိူင်းမၢၼ်ႈပႆၸွမ်းသဵၼ်ႈတၢင်းၶိုၼ်ႈယႂ်ႇမႂ်ႇသုင်၊ တေၵမ်ႉၸွႆႈပၼ်ပႃး ၸၢဝ်းၶိူဝ်းမုၵ်ႉၸုမ်း ၸိူဝ်းမီးတီႈၼႂ်းမိူင်းမၢၼ်ႈ ပေႃးတေၶိုၼ်းၽွမ်ႉႁူမ်ႈသဵင်ပဵင်းပၢၵ်ႇၵၼ်၊ တေၵမ်ႉၸွႆႈထႅမ်ပႃး ၼင်ႇႁိုဝ်ၸုမ်းၼိုင်ႈလႄႈၸုမ်းၼိုင်ႈ ပေႃးတေဢမ်ႇၽိတ်းၽႅၵ်ႇ ၵိူတ်ႇပၼ်ႁႃၵၼ် ၸဵမ်ၸိူဝ်းၼႆႉၼႆ ၶၢဝ်ႇမိူင်းၶႄႇ CGTN ပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ ၼင်ႇၼၼ်ယဝ်ႉၶႃႈဢေႃႈ လူင်ပွင်ၸိုင်ႈ မိၼ်းဢွင်ႇလၢႆႇ ႁူဝ်ၼႃႈသိုၵ်းယိုတ်းမိူင်းၼႆႉၵေႃႈ လၢတ်ႈဝႃႈ ဝႆႉၼမ်ႉၼၵ်းၼိူဝ်ၵၢၼ်ၵပ်းသိုပ်ႇ မိူင်းၶႄႇလႄႈမိူင်းမၢၼ်ႈယူႇၵူႈၶၢဝ်းယၢမ်း။ တႃႇမိူင်းမၢၼ်ႈလႄႈမိူင်းၶႄႇ ၸမ်ၸႂ်ၵၼ်လိူဝ်ၵဝ်ႇၼၼ်ႉၵေႃႈ ၵူၼ်းလူင်ပႃႈၼိူဝ် တေတိူဝ်းလွင်ႈႁူပ်ႉထူပ်းၵၼ်ယူႇ။ တေၵေႃႇသၢင်ႈပၢႆးမၢၵ်ႈမီး မၢၼ်ႈလႄႈၶႄႇ ၼင်ႇဝႆးၽႆးသေ တေတိူဝ်းႁူမ်ႈၵၼ် သိုပ်ႇႁဵတ်းသၢင်ႈၵၢၼ်မိူင်း ၵၢၼ်ပၢႆးမၢၵ်ႈမီး ၵၢၼ်ႁူမ်ႇလူမ်ႈလႄႈ လၢႆလၢႆၶၵ်ႉတွၼ်ႈၵႂႃႇယူႇ။ တေဢမ်ႇပၼ်ၶႂၢင်ႉၽႂ်တုမ်ႉတိူဝ်ႉ တေႃႇၵၢၼ်ပၢႆးမၢၵ်ႈမီးၶႄႇ ဢၼ်မီးတီႈၼႂ်းမိူင်းမၢၼ်ႈသေလႄႈ တေတိူဝ်းလွင်ႈၽဵဝ်ႈမူၺ်ႉၵၢၼ်ၸႃးၽႅၼ်ႉ ၵၢၼ်လႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊၵႂႃႇ။ လိူဝ်ၼၼ်ႉၵေႃႈ တႃႇလွင်ႈႁူမ်ႇလူမ်ႈ ၵူၼ်းႁဵတ်းၵၢၼ်ဝုၼ်ႇထၢၼ်းၸၢဝ်းၶႄႇ မုၵ်ႉၸုမ်းလႄႈ ၶူင်းၵၢၼ်ၶႄႇ ဢၼ်မီးတီႈၼႂ်းမိူင်းမၢၼ်ႈၸိူဝ်းၼႆႉၵေႃႈ တေၸွႆႈထႅမ်ပၼ် ႁႂ်ႈလွတ်ႈၽေးၵႂႃႇၼႆ ပၼ်ၵႂၢမ်းမၼ်ႈဝႆႉၼင်ႇၼႆၶႃႈ။ ယဝ်ႉၵေႃႈ မိူင်းၶႄႇၼႆႉ တေႁူမ်ႈမိုဝ်းၵၼ်တင်းမိူင်းမၢၼ်ႈသေလႄႈ ၽဵဝ်ႈမူၺ်ႉၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊၵႂႃႇ ႁႂ်ႈပုတ်းပုတ်းၶၢတ်ႇၶၢတ်ႇ။ မိူင်းၶႄႇတေၵမ်ႉၸွႆႈပၼ်ပႃး လွင်ႈၵပ်းသိုပ်ႇမိူင်းမၢၼ်ႈလႄႈ ဢႃႇသီႇယၼ်ႇ ႁႂ်ႈပေႃးမီးလွင်ႈၶိုပ်ႈၼႃႈ ၸဵမ်ၸိူဝ်းၼႆႉၼႆၶႃႈ။ တင်ႈတႄႇဝၼ်းထီႉ 22 လိူၼ်ထူၼ်ႈ 4 ၼၼ်ႉမႃးၶႃႈၼေႃႈ ၽွင်းလူင်ၼွၵ်ႈမိူင်း မိူင်းၶႄႇ ဝၢင်ႇယီႇ ဢွၵ်ႇၶၢဝ်းတၢင်းၵႂႃႇမိူင်းၵမ်ႇပေႃးတီးယႃး ႁူမ်ႈတင်းမိူင်းထႆး မိူင်းမၢၼ်ႈသေလႄႈ ယၢမ်းလဵဝ်တႄႉၵေႃႈ ႁွတ်ႈထိုင်ဝႆႉယူႇတီႈမိူင်းမၢၼ်ႈၼႆၶႃႈ။ သိုပ်ႇထွမ်ႇငိၼ်းထႅင်ႈ လွင်ႈတၢင်းဝႃႈ သိုၵ်းဝႃႉပၼ်တၢမ်ႇ ၽူႈမီးၸၼ်ႉ တီႈၼႂ်းတပ်ႉသွင်ၵေႃႉ ဢၼ်ၵဵဝ်ႇၶွင်ႈၸွမ်း ၸုမ်းၸႃးၽႅၼ်ႉၼႆၶႃႈ။ တီႈၼႂ်းဝၼ်းထီႉ 26 ဝၼ်း လိူၼ်ထူၼ်ႈ 4 ပီ 2026 ၼႆႉၶႃႈဢေႃႈ ၸုမ်းသိုၵ်းဝႃႉ ပိုၼ်ၽၢဝ်ႇၵႂႃႇဝႃႈ ယူႇတီႈတပ်ႉသိုၵ်းဝႃႉ ပၼ်တူတ်ႈတၢမ်ႇ ၽူႈမီးၸၼ်ႉ တီႈၼႂ်းတပ်ႉသိုၵ်းဝႃႉသွင်ၵေႃႉ ဢၼ်ၵဵဝ်ႇၶွင်ႈၸုမ်းၸႃးၽႅၼ်ႉ ၸုမ်းလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ လႆႈပၼ်တၢမ်ႇ ပူတ်းၸၼ်ႉၶၢဝ်ႇပႅတ်ႈလႄႈ ႁဵတ်းၵၢၼ်ၼၵ်း ၸဵမ်ၸိူဝ်းၼႆႉၼႆၶႃႈ။ မိူၼ်ၼင်ႇ ၽူႈမီးၸၼ်ႉသွင်ၵေႃႉ ဢၼ်ထုၵ်ႇၺႃးတၢမ်ႇၼႆႉတႄႉၵေႃႈ တေပဵၼ်ၽူႈၸတ်းၵၢၼ် ၸဝ်ႈၵေႃႇလီႇယၢၼ်း လႄႈ တင်းထႅင်ႈၵႅမ်ၽူႈၸတ်းၵၢၼ် ဢၼ်ပဵၼ်ၸဝ်ႈဢီးသိူၼ်း တီႈၼႂ်းၵေႃႇမတီႇၽၢႆႇလုမ်းတြႃးတတ်းသိၼ် လႆႈႁူႉၼင်ႇၼႆၶႃႈ။ တီႈၼႂ်းလိၵ်ႈပိုၼ်ၽၢဝ်ႇၼၼ်ႉတႄႉၵေႃႈ တေမႃးဝႆႉဝႃႈ ဢၼ်ပဵၼ်ၸဝ်ႈၵေႃႇလီႇယၢၼ်းၼႆႉ ပူၼ်ႉပႅၼ်ၶေႃႈၸီႉသင်ႇ ၶေႃႇမတီႇငဝ်ႈငုၼ်းၶိူဝ်းယႂ်းသေလႄႈ ၸႂ်ႉတိုဝ်းၸၼ်ႉသိုၵ်းမၼ်း ႁဵတ်းၼႃႈတိူဝ်ႈသေယဝ်ႉ ၵႅတ်ႇၶႄၸိုဝ်ႈသဵင်ပီႈၼွင်ႉမၼ်းလႄႈ လုၵ်ႈၼွင်ႉမၼ်း ၸိူဝ်းၵဵဝ်ႇၶွင်ႈၸွမ်းၸုမ်းၸႃးၽႅၼ်ႉ။ ယွၼ်ႉပိူဝ်ႈၼင်ႇၼၼ်လႄႈ ယူႇတီႈတပ်ႉသိုၵ်းဝႃႉ လႆႈပူတ်းပႅတ်ႈၸၼ်ႉမၼ်းတင်းမူတ်းသေယဝ်ႉၵေႃႈ ပၼ်တၢမ်ႇႁဵတ်းၵၢၼ်ၼၵ်းလႄႈ ၶၢႆႉတူဝ်မၼ်းၵႂႃႇယူႇတီႈတပ်ႉၵွင် တပ်ႉပႂ်ႉယၢမ်း တႃႇၶၢဝ်းတၢင်း 3 ပီၼႆၶႃႈဢေႃႈ။ ၼင်ႇၼၼ်ယဝ်ႉၶႃႈ ဢၼ်ပဵၼ်ၸဝ်ႈဢီးသိူၼ်းၼၼ်ႉၵေႃႈၼႆ တင်ႈၸႂ်ပူၼ်ႉပႅၼ်ၶေႃႈၸီႉသင်ႇ ၶေႃႇမတီႇငဝ်ႈငုၼ်းသေလႄႈ ၵေႃႇသၢင်ႈႁိူၼ်းယေး ၶၢတ်ႈယိမ်ႁိူၼ်းယေး ပၼ်ဢွင်ႈတီႈသွၼ်ႈႁူဝ် တႃႇၸုမ်းၸႃးၽႅၼ်ႉၶဝ်လႄႈ ယွၼ်ႉပိူဝ်ႈၼၼ် ယူႇတီႈတပ်ႉၸုမ်းသိုၵ်းဝႃႉ ပူတ်းပႅတ်ႈၸၼ်ႉမၼ်းတင်းမူတ်းသေယဝ်ႉၵေႃႈ လႆႈပၼ်တၢမ်ႇႁဵတ်းၵၢၼ်ၼၵ်းလႄႈ လႆႈထုၵ်ႇၶၢႆႉတူဝ်ၵႂႃႇတီႈႁွင်ႈၵၢၼ်ၽၢႆႇပၵ်းပိူင်ၵၢၼ်သိုၵ်း တႃႇၶၢဝ်းတၢင်း 3 ပီမိူၼ်ၵၼ်ၼႆၶႃႈ။ သိုပ်ႇၼၼ်ႉၵေႃႈ တပ်ႉသိုၵ်းဝႃႉၼႆႉ ယင်းတိုၵ်းသူၼ်းထိုင် ၽူႈၶဝ်ႈၸုမ်းတပ်ႉသိုၵ်းတင်းသဵင်ႈ ႁႂ်ႈဢဝ်လွင်ႈၼႆႉ ႁဵတ်းပဵၼ်ၶေႃႈၾၢင်ႉသေလႄႈ တိုဝ်းၵမ်ၸွမ်းပၵ်းပိူင်မၢႆမီႈ မီးဝႆႉၼၼ်ႉသေၵမ်း တိုၵ်းသူၼ်းဝႆႉၼင်ႇၼႆၶႃႈဢေႃႈ။ ယူႇတီႈတပ်ႉသိုၵ်းဝႃႉသေ ၽႅၼ်ၵၢၼ်ၽဵဝ်ႈမူၺ်ႉၸုမ်းၸႃးၽႅၼ်ႉ တီႈၼႂ်းပိုၼ်ႉတီႈၼႆႉ တေဢဝ်မူႇပိူင်ပေႃႇလသီႇ ဢၼ်ဝႃႈ တိုၼ်းတေဢမ်ႇၸုတ်ႈၶူၼ်ယွၼ်ႇယၢၼ်းသေလႄႈ တေတီႉၺွပ်းၵႂႃႇႁႂ်ႈထိုင်တီႈၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ တပ်ႉသိုၵ်းဝႃႉၼႆႉ တီႉၺွပ်းဢဝ်ၵူၼ်းမိူင်းၶႄႇ ၸိူဝ်းလၵ်ႉၶဝ်ႈမိူင်းမၢၼ်ႈ သူင်ႇၶဝ်ႈမိူင်းၶိုၼ်း ၼႂ်းၶၢဝ်းတၢင်း 4 လိူၼ် ပီ 2026 ၼႆႉ တင်းမူတ်းတေမီးၵႂႃႇ 500 ၵေႃႉပၢႆယဝ်ႉၼႆ တီႈၼႂ်းၶေႃႈပိုၼ်ၽၢဝ်ႇသိုၵ်းဝႃႉၼၼ်ႉ ပႃးဝႆႉၼင်ႇၼႆၶႃႈဢေႃႈ။ သိုပ်ႇထွမ်ႇငိၼ်းထႅင်ႈ သိုၵ်းမၢၼ်ႈမႃးၶၢႆၼမ်ႉမၼ်းၸႂ်ႉၾႆးမၢၼ်ႈ တီႈထုင်ႉပူင်း ၸဝ်ႈၼႃးဢမ်ႇတၼ်းလႆႈၸေးၵၼ်ၼႆၶႃႈၼေႃႈ။ ယူႇတီႈႁွင်ႈၵၢၼ်ၽွင်းလူင်ၽၢႆႇႁႅင်းထၢတ်ႈလႄႈၾႆးၾႃႉ လူင်ပွင်ၸိုင်ႈမိူင်းတႆး တႂ်ႈသိုၵ်းမၢၼ်ႈ ဢဝ်ၼမ်ႉမၼ်းၸႂ်ႉၾႆး ဢၼ်မၢၼ်ႈႁဵတ်းဢွၵ်ႇၼၼ်ႉ မႃးၶၢႆပၼ်ၸဝ်ႈၼႃး တီႈၼႂ်းထုင်ႉပူင်း ၸႄႈဝဵင်းသီႇသႅင်ႇ တူၼ်ႈတီးလႄႈ ဝဵင်းႁူဝ်ပူင်း 1 ၵႃႇလၼ်ႇ 10,000 ပျႃးၵူၺ်း ဝႃႈၼႆသေတႃႉၵေႃႈ ၸဝ်ႈၼႃးဢမ်ႇတၼ်းလႆႈသိုဝ်ႉၸေးၵၼ်ၼႆၶႃႈ။ ႁွင်ႈၵၢၼ်ၽွင်းလူင်တႄႉၵေႃႈ ပိုၼ်ၽၢဝ်ႇဝႃႈ ဢဝ်မႃးၶၢႆပၼ်ၵူၼ်းတီႈၼႂ်းထုင်ႉပူင်း တႃႇ 5,600 ၵႃႇလၼ်ႇ ဝႃႈၼႆသေတႃႉၵေႃႈ ဢိင်ၼိူဝ်ၼမ်ႉမၼ်းၸႂ်ႉၾႆး ႁႃသိုဝ်ႉယၢပ်ႇႁိုင်ၼၢၼ်းမႃးယဝ်ႉလႄႈ ၸဝ်ႈၼႃးႁဵမ်ၵၼ်သိုဝ်ႉ ၵမ်ႈၽွင်ႈဢမ်ႇတၼ်းလႆႈသိုဝ်ႉၼႆ ၸဝ်ႈၼႃးၵေႃႉၼိုင်ႈ လၢတ်ႈဝႆႉၼင်ႇၼႆယူႇ။ ၵူၼ်းမႃးႁဵမ်ၵၼ်သိုဝ်ႉၼမ်ၼႃႇၶႃႈ၊ ၸဝ်ႈၼႃးတႄႉ ဢမ်ႇမီးၼမ်ႉမၼ်းၸႂ်ႉႁိုင်ယဝ်ႉၶႃႈလူး။ 1 ၵႃႇလၼ်ႇ 10,000 ပျႃးၼႆႉ ဢွၼ်ၵၼ်ဝႃႈ ၵႃႈၶၼ်ထုၵ်ႇယဝ်ႉၼႆသေလႄႈ ၽႂ်ၵေႃႈၶႂ်ႈလႆႈၶႃႈဢေႃႈ။ ၵူၺ်းဝႃႈၼၼ်သေတႃႉၵေႃႈ ၸဝ်ႈၼႃးမၢင်ၸိူဝ်းၼႆႉ 10,000 ပျႃးၵေႃႈ ဢမ်ႇမီးၼႂ်းမိုဝ်း၊ လႆႈၵႂႃႇႁႃၵူႈႁႃယိမ်ပိူၼ်ႈမႃးသေ မႃးသိုဝ်ႉဢဝ်ၶႃႈ။ ၵူၺ်းၵႃႈ ၵူၼ်းဝၢၼ်ႈႁဝ်း ၸိူဝ်းဢမ်ႇတၼ်းလႆႈၵေႃႈမီးၶႃႈဢေႃႈ။ ၼမ်ႉမၼ်းၵေႃႈဢမ်ႇမူတ်းၶႃႈလူင်၊ ၽၢႆႇလူင်ပွင်ၸိုင်ႈၶဝ် ၶိုၼ်းတၢင်ႇၵႃးမိူဝ်းၶိုၼ်းသေယဝ်ႉၶႃႈ လၢတ်ႈဝႆႉၼင်ႇၼႆၶႃႈဢေႃႈ။ ၼႂ်းဝၼ်းထီႉ 23 ဝၼ်း လိူၼ်ထူၼ်ႈ 4 ပီ 2026 ၼၼ်ႉၶႃႈၼေႃႈ လူတ်ႉၵႃးတၢင်ႇၼမ်ႉမၼ်းၸႂ်ႉၾႆးၼႆႉ မႃးတႃႇသွင်လမ်းၼႆၶႃႈ။ ၼိုင်ႈလမ်းၼႆႉ တေတၢင်ႇမႃးယူႇ 2,800 ၵႃႇလၼ်ႇ၊ မႃးၶၢႆပၼ်တၢင်းထုင်ႉပူင်းသီႇသႅင်ႇၼႆႉလမ်းၼိုင်ႈလႄႈ ၵႂႃႇၶၢႆတၢင်းၸႄႈဝဵင်းႁူဝ်ပူင်း ၼႂ်းဝၢၼ်ႈၵုင်းၵႅင်း ၼွင်မွၼ် ထုင်ႉပူင်း ဝၢၼ်ႈယဵၼ်ႇ လမ်းၼိုင်ႈ။ မိူၼ်ၼင်ႇတီႈၼႂ်းဢိူင်ႇဢသုင်းတေႃႇ တီႈဝၢၼ်ႈတူၼ်ႈမူင်ႈၼၼ်ႉ မႃးၶၢႆ 1,500 ၵႃႇလၼ်ႇ၊ ဢဝ်ၵႂႃႇၶၢႆတၢင်းဝဵင်းသီႇသႅင်ႇ 2,000 ၵႃႇလၼ်ႇ။ လိူဝ်ၼၼ်ႉၵေႃႈ ၶိုၼ်းဢဝ်တၢင်ႇၵႃးမိူဝ်းမူတ်း ၵူၼ်းပိုၼ်ႉတီႈလၢတ်ႈၼင်ႇၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉသေလႄႈ ၸၢႆးၼုမ်ႇၸဝ်ႈၼႃး ဢၼ်မီးဢႃႇယု 30 ပီၵေႃႉၼိုင်ႈ သိုပ်ႇလၢတ်ႈဝႆႉဝႃႈ ၼမ်ႉမၼ်းၸႂ်ႉၾႆးၼႆႉ မၼ်းဢမ်ႇထိုင်ၼႂ်းမိုဝ်းၵူၼ်းတေႁဵတ်းၼႃးၶၢဝ်းၽူၼ်။ ၶဝ်မႃးၸႅၵ်ႇၶၢႆတေႃႈလဵဝ်ၼႆႉ တွၼ်ႈတႃႇၵူၼ်းႁဵတ်းၼႃးၶၢဝ်းမႆႈၵူၺ်း ယင်းဢမ်ႇၵုမ်ႇ။ ၼႃးၶၢဝ်းမႆႈပီၼႆႉၵေႃႈ ဢမ်ႇလီ ႁွႆယႃႉၼႃႇ လၢတ်ႈဝႆႉၼင်ႇၼႆၶႃႈဢေႃႈ။ ႁၼ်ဝႃႈၶဝ်မႃးႁဵတ်းၼႄၼႃႈတိူဝ်ႈမၼ်းၵူၺ်း ယွၼ်ႉဝႃႈပဵၼ်လူင်ပွင်ၸိုင်ႈမႂ်ႇ ႁွင်ႉမႃးတႅၼ်းၽွင်းမႂ်ႇၸိူဝ်းၼၼ်ႉသေ မႃးႁဵတ်းၼႄၵူၺ်း။ ၸဝ်ႈသူၼ်ဢမ်ႇတၼ်းလႆႈသိုဝ်ႉၼမ်ႉမၼ်းၸေးၵၼ် ပေႃးၸွႆႈၵေႃႈ လူဝ်ႇၸွႆႈတဵမ်တဵမ်ထူၼ်ႈထူၼ်ႈၵႂႃႇ လၢတ်ႈဝႆႉၼင်ႇၼႆၶႃႈဢေႃႈ။ ၽၢႆႇသိုၵ်းမၢၼ်ႈၼႆႉ ပိုၼ်ၽၢဝ်ႇလၢတ်ႈဝႆႉတႄႉၵေႃႈဝႃႈ ၼမ်ႉမၼ်းၸႂ်ႉၾႆး ဢၼ်ႁဵတ်းဢွၵ်ႇၼႂ်းမိူင်းၼႆႉ တႄႇၶၢႆပၼ်ၸဝ်ႈၼႃး ၼႂ်းတိူင်းမၵူၺ်း ၼေႇပျီႇတေႃႇ ဝဵင်းလိူဝ်ႇ ၸိူဝ်းၼႆႉယဝ်ႉၵႂႃႇ 7,609 ၵႃႇလၼ်ႇယဝ်ႉ ဝႃႈၼႆလႄႈ ၸႂ်ႉယဝ်ႉ တေပဵၼ်ႁိုဝ်မႃးတႄႉၵေႃႈ ပႆႇလႆႈႁူႉၸွမ်းၼႆၶႃႈဢေႃႈ။ ယင်းတေမီးထႅင်ႈ သိုၵ်းမၢၼ်ႈပိုၼ်ၽၢဝ်ႇ တီႈတိုၵ်းၵဵပ်းၶွၼ်ႇၶူဝ်းၵုၼ်ႇ ဢၼ်ဢဝ်ၼွၵ်ႈမိူင်းၶဝ်ႈတီႈၼႂ်းမိူင်းၼႆၶႃႈၼေႃႈ။ သိုၵ်းမၢၼ်ႈပိုၼ်ၽၢဝ်ႇဝႆႉဝႃႈ တႄႇဢဝ်ဝၼ်းထီႉ 1 ဝၼ်း လိူၼ်ထူၼ်ႈ 5 လိူၼ်ဢၼ်တေမႃးၼႆႉၶႃႈဢေႃႈ တေတိုၵ်းၵဵပ်းၶွၼ်ႇတီႈၶူဝ်းၵုၼ်ႇ ဢၼ်ဢဝ်ၼွၵ်ႈမိူင်းၶဝ်ႈၶၢႆတီႈၼႂ်းမိူင်းမၢၼ်ႈၼႆၶႃႈ။ ယူႇတီႈႁွင်ႈၵၢၼ်ၽွင်းလူင် ၽၢႆႇၽၼ်ႇတႃႇငိုၼ်းတွင်း လႄႈ ၽၢႆႇၶွၼ်ႇငႂ်ႈ တႂ်ႈၶွင်ႇသီႇသိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဝႆႉဝႃႈ ဢၼ်တေၶိုၼ်ႈၵႃႈၶွၼ်ႇၶူဝ်းၵုၼ်ႇတၢင်ႇၼွၵ်ႈမိူင်းၼႆႉ တေမီးယူႇ 252 ဢၼ် ပႃးၸဵမ်ၼမ်ႉမၼ်းၸၢၵ်ႈ၊ ၼမ်ႉမၼ်းလေႃႇလိုၼ်ႈ၊ ၼမ်ႉၼူမ်း လႄႈ ၶူဝ်းၵုၼ်ႇၵိၼ်ယႅမ်ႉ ဢၼ်ဢဝ်ၼမ်ႉၼူမ်းႁဵတ်းဝႆႉ ဢိၵ်ႇတင်းထႅင်ႈ ၶိူင်ႈၸႂ်ႉၶူဝ်းသွႆ လႄႈ ၶူဝ်းၵိၼ်ယႅမ်ႉ တင်းၼမ်တင်းလၢႆၼႆၶႃႈဢေႃႈ။ တီႈၼႂ်းလိၵ်ႈပိုၼ်ၽၢဝ်ႇ တေၶိုၼ်ႈၶွၼ်ႇၶေႃႈၵုၼ်ႇၼႆႉ ဢွၵ်ႇမႃးၸဵမ်ၼႂ်းဝၼ်းထီႉ 30 ဝၼ်း လိူၼ်ထူၼ်ႈ 3 ပီ 2026 ဢိင်ၼိူဝ်သႅၼ်းၵုၼ်ႇသေလႄႈ တေၶိုၼ်ႈႁူဝ်ပၢၵ်ႇလႂ် 1.5% ထိုင် 10% ၸိူဝ်းၼႆႉ။ ၶေႃႈၵုၼ်ႇဢၼ်ဢဝ်ၼွၵ်ႈမိူင်းၶဝ်ႈတႄႉၵေႃႈ တေမိူၼ်ၼင်ႇ ပႃသႄႇမွၼ်ႇ ဢိၵ်ႇတင်းထႅင်ႈ ပႃၼမ်ႉလိုၵ်ႉ ၸိူဝ်းၼႆႉ တေၶိုၼ်ႈထိုင်လိူဝ်ၵဝ်ႇ ၼိုင်ႈပၢၵ်ႇလႂ် 3 ပုၼ်ႈ။ ၼမ်ႉၼူမ်းလႄႈ ၶူဝ်းၵိၼ်ယႅမ်ႉ ဢၼ်ၵဵဝ်ႇၵပ်းၼမ်ႉၼူမ်းသမ်ႉ တေၶိုၼ်ႈထိုင်ႁူဝ်ပၢၵ်ႇလႂ် 5 ထိုင် 10%။ ယဝ်ႉၵေႃႈ ၶဝ်ႈမုၼ်းလႄႈ ၶဝ်ႈသွႆးႁႅင်ႈ ၸိူဝ်းၼႆႉသမ်ႉ ၵႃႈၶွၼ်ႇလုၵ်ႉတီႈ 15% သေလႄႈ ယၢမ်းလဵဝ် တေၶိုၼ်ႈထိုင် 20%။ ယဝ်ႉၵေႃႈ ၶူဝ်းၸႂ်ႉသွႆ မိူၼ်ၼင်ႇ ပလၢတ်ႉသတိၵ်ႉ ထူင်သီလႅင် ယဝ်ႉၵေႃႈ ၸွင်ႈ ဢိၵ်ႇတင်းထႅင်ႈ ၶူဝ်းၶွင်ဢၼ်ဢဝ်ယၢင်တင်းရေႃႇပႃႇႁဵတ်းဝႆႉၼႆႉ တေၶိုၼ်ႈလိူဝ်ၵဝ်ႇထႅင်ႈ 5% ၼႆၶႃႈ။ မိူၼ်ၼင်ႇ ၶိူင်ႈၸႂ်ႉၾႆးၾႃႉ ထူင်ၶၢပ်ႈငူး ထူင်သလႃႇ ယဝ်ႉၵေႃႈ ထူင်ၸၢၼ်ႈ ၸိူဝ်းၼႆႉၶႃႈၼေႃႈ။ ၶိူင်ႈၼမ်ႉမၼ်းၸႂ်ႉၾႆး ဢိၵ်ႇၸေႈ ၸိူဝ်းၼႆႉၵေႃႈ ၶိုၼ်ႈၵႃႈၶွၼ်ႇဝႆႉပႃးမိူၼ်ၵၼ်ၼႆၶႃႈ။ လွင်ႈၼႆႉၶႃႈဢေႃႈ ယူႇတီႈႁွင်ႈၵၢၼ်ၽွင်းလူင် ၽၢႆႇၵဵပ်းၶွၼ်ႇတႄႉၵေႃႈ ပိုၼ်ၽၢဝ်ႇဝႃႈ ၸွႆႈထႅမ်ၸဝ်ႈႁႆႈၸဝ်ႈၼႃး ၸိူဝ်းၽုၵ်ႇသွမ်ႈလဵင်ႉလူတူဝ်သတ်းလႄႈ တႃႇႁႂ်ႈၵၢၼ်ႁဵတ်းဢွၵ်ႇၶူဝ်းၵုၼ်ႇၼႂ်းမိူင်းမၢၼ်ႈ တေမၼ်ႈၵိုမ်းယိုၼ်းယၢဝ်း၊ တႃႇႁဵတ်းၶူဝ်းၵုၼ်ႇဢွၵ်ႇပၼ်ၵူၼ်းမိူင်းၸႂ်ႉၼမ်ၼမ်၊ တႃႇယုၵ်ႉမုၼ်းပၢႆးမၢၵ်ႈမီးၸိုင်ႈမိူင်းလႄႈ ၸင်ႇလႆႈၶိုၼ်ႈၵဵပ်းၶွၼ်ႇၶူဝ်းၵုၼ်ႇဢၼ်ၶဝ်ႈမႃးၼွၵ်ႈမိူင်းၼၼ်ႉယဝ်ႉ လၢတ်ႈဝႆႉၼင်ႇၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေလႄႈ ၵူၼ်းမိူင်းဝဵင်းတူၼ်ႈတီးတႄႉၵေႃႈ ဢွၼ်ၵၼ်လၢတ်ႈဝႆႉဝႃႈ တႃႇႁဵတ်းၶူဝ်းၵုၼ်ႇတီႈၼႂ်းမိူင်းဢွၵ်ႇၼမ်ၼမ် သိုၵ်းမၢၼ်ႈဝႃႈၼႆသေတႃႉၵေႃႈ လွင်ႈၶဵင်ႇတႃႉမီးတင်းၼမ်ယဝ်ႉ။ မိူၼ်ၼင်ႇယၢမ်းလဵဝ် ၼႂ်းမိူင်းႁဝ်းၼႆႉ ၾႆးၾႃႉဢမ်ႇမီး ႁႅင်းၵူၼ်းႁဵတ်းၵၢၼ်ဢမ်ႇမီး ၶူဝ်းၵုၼ်ႇလိပ်းဢမ်ႇမီး ၼမ်ႉမၼ်းၸၢၵ်ႈဢမ်ႇလိူင်ႇ တႃႇတေႃႇသူင်ႇၶူဝ်းၵုၼ်ႇဢမ်ႇငၢႆႈငၢႆႈ။ ၸဝ်ႈပၢႆးႁူႉပၢႆးမေႃ ၽၢႆႇၶိူင်ႈၸၢၵ်ႈ ဢွၼ်ၵၼ်ပၢႆႈဢွၵ်ႇၼွၵ်ႈမိူင်းမူတ်းယဝ်ႉ တေႁဵတ်းႁိုဝ်ႁဵတ်း ၶဝ်လၢတ်ႈဢဝ်ၵူၺ်းၶႃႈဢေႃႈ။ ထႅင်ႈလွင်ႈၼိုင်ႈၵေႃႈ ၶူဝ်းၵုၼ်ႇဢၼ်ၵူၼ်းမိူင်းတႆးၸႂ်ႉဝႆႉယူႇၼႆႉ ပဵၼ်ၶူဝ်းၵုၼ်ႇဢၼ်လုၵ်ႉမိူင်းထႆးလႄႈမိူင်းၶႄႇ ၶဝ်ႈမႃးၶၢႆလွၼ်ႉလွၼ်ႉ။ ၶူဝ်းၵုၼ်ႇဢၼ်မၢၼ်ႈႁဵတ်းဢွၵ်ႇၼႆႉ ဢမ်ႇမီးၼမ်ႉၵတ်ႉလႄႈၵႃႈၶၼ် ယဝ်ႉၵေႃႈ ဢမ်ႇမီးလွင်ႈလွတ်ႈၽေးလႄႈ ၸင်ႇဢမ်ႇမီးလွင်ႈယုမ်ႇယမ် ဢမ်ႇတွၼ်ႉသိုဝ်ႉၸႂ်ႉသေပွၵ်ႈ လၢတ်ႈၼင်ႇၼႆၶႃႈဢေႃႈ။ ဢိင်ၼိူဝ်သိုၵ်းမၢၼ်ႈႁၢမ်ႈဝႆႉသေလႄႈ ၶူဝ်းၵုၼ်ႇၼွၵ်ႈမိူင်း မိူင်းၶႄႇ မိူင်းထႆးၵေႃႈ ၶၢတ်ႇႁိုင်ယဝ်ႉ။ ယၢမ်းလဵဝ်ၼႆႉ သမ်ႉမႃးဢွၵ်ႇလိၵ်ႈၸိူင်ႉၼႆထႅင်ႈလႄႈ ယိင်ႈၶႅၼ်းတေႁဵတ်းႁႂ်ႈၵူၼ်းပိုၼ်ႉတီႈ ယၢပ်ႇၵိၼ်းၸႂ်ၵၼ်။ ၸုမ်းၵူၼ်းၵႃႉၶဝ်တႄႉၵေႃႈ လၢတ်ႈဝႃႈ ဢၼ်သိုၵ်းမၢၼ်ႈႁဵတ်းၸိူင်ႉၼင်ႇၼႆၼႆႉ တေႁဵတ်းႁႂ်ႈၶၼ်ၶၢႆၶူဝ်းၵုၼ်ႇ တေၵိုင်ႉၵၢင်ႉပုင်ႈၶိုၼ်ႈသုင်သေလႄႈ ဢၼ်တေတုမ်ႉတိူဝ်ႉၵမ်းသိုဝ်ႈၼႆႉ ပဵၼ်ၵူၼ်းမိူင်းၸိူဝ်းတေသိုဝ်ႉၵိၼ်သိုဝ်ႉၸႂ်ႉၵမ်းလဵဝ်။ ၵွပ်ႈၼႆလႄႈ မူႇပိူင်ပေႃႇလသီႇဢၼ်ၼႆႉ ၸၢင်ႈႁဵတ်းႁႂ်ႈၵူၼ်းမိူင်းတူၵ်းၽၢၼ်ယၢပ်ႇၵိၼ်းလိူဝ်ၵဝ်ႇထႅင်ႈၵူၺ်းယဝ်ႉ လၢတ်ႈၼင်ႇၼႆယူႇ။ ၵွပ်ႈပိူဝ်ႈၼင်ႇၼႆသေလႄႈ လွင်ႈတေတိူဝ်းၵဵပ်းၶွၼ်ႇၶူဝ်းၵုၼ်ႇ ဢၼ်ဢဝ်ၼွၵ်ႈမိူင်းၶဝ်ႈမႃးၼႆႉ တေႁဵတ်းႁႂ်ႈငဝ်းလၢႆးပၢႆးမၢၵ်ႈမီး ဢၼ်ႁၢႆႉၸႃႉဝႆႉယူႇၸိူဝ်းၼၼ်ႉ ယိင်ႈၶႅၼ်းတေႁၢႆႉၸႃႉမႃးလိူဝ်ၵဝ်ႇထႅင်ႈ တေသိုဝ်ႉၶၢႆၵၼ်ယၢပ်ႇ ယဝ်ႉၵေႃႈ ငိုၼ်းတေဢမ်ႇမီးၵႃႈၶၼ် တေႁႃယၢပ်ႇၸၢႆႇဝႆးလႄႈ လွင်ႈၵေႃႇၵၢၼ်ႁၢႆႉ ဢိၵ်ႇယႃႈမဝ်းၵမ် ၵၢၼ်တေႃႇလွင်း ယိင်ႈၶႅၼ်းတေၼမ်လိူင်ႇမႃးလိူဝ်ၵဝ်ႇတႄႉတႄႉၼႆၶႃႈဢေႃႈ။ ယင်းတေမီးထႅင်ႈဝႃႈ ၵူၼ်းမိူင်းမၢၼ်ႈ ၸိူဝ်းႁွတ်ႈမိူင်းၶၼေႇတႃႇ ၼႄၵၢင်ၸႂ်ႁႂ်ႈသိုၵ်းမၢၼ်ႈ ဢဝ်ဢွင်ႇသၢၼ်းသူႉၵျီႇ ဢွၵ်ႇမႃးၼႄၵူၼ်းမိူင်းၼႆၶႃႈၼေႃႈ။ ၼႂ်းဝၼ်းထီႉ 26 ဝၼ်း လိူၼ်ထူၼ်ႈ 4 ပီ 2026 ၼႆႉၶႃႈဢေႃႈ ၵူၼ်းမိူင်းမၢၼ်ႈ ဢၼ်ႁွတ်ႈထိုင်ဝဵင်းဝႅၼ်ၶူးဝႃႇ ၸိုင်ႈမိူင်းၶၼေႇတႃႇ ၶွၼ်ႈတုမ်ၵၼ်တီႈသူၼ်မွၵ်ႇ ပီႇၶွၼ်ႇသၽႄႇ ၼႄၵၢင်ၸႂ်လွင်ႈတူင်ႉၼိုင် ဢၼ်ၸိုဝ်ႈႁွင်ႉဝႃႈ Proof of Life သင်ၸိူဝ်ႉဝႃႈ ဢွင်ႇသၢၼ်းသူႉၵျီႇ တိုၵ်ႉယူႇလီလိပ်းၶီးယူႇၸိုင် ႁႂ်ႈသိုၵ်းမၢၼ်ႈၼႄပၼ်သၢၵ်ႈသေႇလၵ်းထၢၼ်ၼႆၶႃႈဢေႃႈ။ မိူၼ်ၼင်ႇၵူၼ်းမိူင်းမၢၼ်ႈၸုမ်းၼႆႉတႄႉၵေႃႈ ယိပ်းတင်းပၢႆႉဢၼ်တႅမ်ႈဝႆႉၽၢႆႇဢင်းၵိတ်ႉဝႃႈ Proof of Life, Free Aung San Suu Kyi, Stand Up for Freedom ၼႆၸိူဝ်းၼႆႉလႄႈသင် ယဝ်ႉၵေႃႈ ယိပ်းတင်းၶႅပ်းႁၢင်ႈဢွင်ႇသၢၼ်းသူႉၵျီႇသေလႄႈသင် တုၵ်းယွၼ်းႁႂ်ႈလုမ်ႈၾႃႉလႆႈႁၼ်သေ ပၼ်ႁႅင်းဢီးသိုၵ်းမၢၼ်ႈ ႁႂ်ႈသိုၵ်းမၢၼ်ႈဢဝ်ဢွင်ႇသၢၼ်းသူႉၵျီႇ ဢွၵ်ႇမႃးၼႄၵူၼ်းမိူင်းဝႆးဝႆးၼႆၶႃႈ။ ၼွၵ်ႈလိူဝ်ၼၼ်ႉၵေႃႈ ၵူၼ်းၸုမ်းၼႆႉ တုၵ်းယွၼ်းထႅင်ႈဝႃႈ ႁႂ်ႈၶိုၼ်းမၵ်းမၼ်ႈၸွမ်ၸိုင်ႈၸိုင်ႈမိူင်းၼႆႉ ပဵၼ်ဢူးဝိၼ်းမိၼ်းၵူၺ်း ႁႂ်ႈပွႆႇပၼ်ဢွင်ႇသၢၼ်းသူႉၵျီႇ လႄႈ ၵူၼ်းႁဵတ်းၵၢၼ်မိူင်း ၸိူဝ်းၺႃးတီႉၺွပ်းဝႆႉၸိူဝ်းၼၼ်ႉတင်းမူတ်း။ သၼ်ၶတ်းၸဝ်ႈဢႃႇၼႃႇသိုၵ်း ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢၼ်ယိုတ်းဢႃႇၼႃႇၸိုင်ႈမိူင်းဝႆႉ လိပ်းလိပ်းလႅင်လႅင်ၸိူဝ်းၼႆႉ။ မိူၼ်ၼင်ႇၶူင်းၵၢၼ် Proof of Life ၼႆႉတႄႉၵေႃႈ တႄႇႁဵတ်းမႃးၼႂ်းဝၼ်းထီႉ 21 ဝၼ်း လိူၼ်ထူၼ်ႈ 4 ပီ 2026 ၼႆၶႃႈဢေႃႈ။ ၵူၼ်းၼုမ်ႇၸိူဝ်းၶႂ်ႈႁႂ်ႈဢွင်ႇသၢၼ်းသူႉၵျီႇ ပူၼ်ႉလွတ်ႈၼၼ်ႉ ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် ဢမ်ႇၵႃးတီႈမိူင်းၶၼေႇတႃႇၵူၺ်းၶႃႈ။ မိူၼ်ၼင်ႇမိူင်းၵူဝ်းရီးယႃး မိူင်းၸပၢၼ်ႇ မိူင်းဢမေႇရိၵၢၼ်ႇ ၸိူဝ်းၼႆႉၵေႃႈ ဢွၼ်ၵၼ်ႁဵတ်းသၢင်ႈတူင်ႉၼိုင်မိူၼ်ၵၼ်ၼႆၶႃႈ။ မိူဝ်ႈဝၼ်းပီမႂ်ႇသၢင်းၵျၢၼ်ႇပူၼ်ႉမႃးၼႆႉၶႃႈဢေႃႈ သိုၵ်းမၢၼ်ႈပွႆႇပၼ်ၵူၼ်းတူၵ်းၶွၵ်ႈတႃႇ 4000 ၶႃႈၼေႃႈ။ တီႈၼႂ်းၼၼ်ႉ တေပႃးမႃးၸွမ်ၸိုင်ႈ ဢူးဝိၼ်းမိၼ်း ပႃႇတီႇၼူၵ်ႉယုင်း NLD ယူႇသေတႃႉၵေႃႈ ၵူၺ်းၵႃႈ ဢၼ်ပဵၼ်ၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသူႉၵျီႇတႄႉၵေႃႈ တေဢမ်ႇပႃးမႃးၶႃႈဢေႃႈ။ ယူႇတီႈၵူၼ်းၸုမ်းသိုၵ်းမၢၼ်ႈ ပိုၼ်ၽၢဝ်ႇဝႃႈ တေဢဝ်မၼ်းၼၢင်းၶၢႆႉမႃးၵုမ်းၶင်ၵိူဝ်းၶိုၼ်း တီႈဝဵင်းလူင်တႃႈၵုင်ႈ ဝႃႈၼင်ႇၼႆသေတႃႉၵေႃႈ ၵူၺ်းၵႃႈ တေႃႇထိုင်ယၢမ်းတေႃႈလဵဝ်ၼႆႉ ဢမ်ႇႁၼ်မၼ်းၼၢင်းဢွၵ်ႇမႃးၼႆၶႃႈၼေႃႈ။ ၽၢႆႇၼိုင်ႈၵေႃႉပဵၼ်လုၵ်ႈၸၢႆးမၼ်းၼၢင်းတႄႉၵေႃႈ ယူႇယူႇဢွၵ်ႇမႃးလၢတ်ႈဝႃႈ ဢမ်ႇလႆႈႁူႉၶၢဝ်ႇငၢဝ်းၵေႃႉပဵၼ်မႄႈသေဢိတ်း မၼ်းၸၢႆးထၢင်ႇတႄႉ မႄႈမၼ်းၼႆႉ တၢႆၵိုၵ်းတီႈၼႂ်းၶွၵ်ႈယဝ်ႉ ဝႃႈၼႆလႄႈ ႁဵတ်းႁႂ်ႈၵူၼ်းတီႈၼႂ်းလုမ်ႈၾႃႉ ၶႂ်ႈႁူႉၶႂ်ႈႁၼ်လႄႈ ၶႂ်ႈငိၼ်းၶၢဝ်ႇဢွင်ႇသၢၼ်းသူႉၵျီႇ ဢၼ်ပဵၼ်ဢႃႇယု 80 ပၢႆ ဢၼ်တိုၵ်ႉထုၵ်ႇသိုၵ်းမၢၼ်ႈတီႉၺွပ်းၶင်ဝႆႉ လူၺ်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ၼႂ်းဝၼ်းထီႉ 1 ဝၼ်း လိူၼ်ထူၼ်ႈ 2 ပီ 2021 ပူၼ်ႉမႃးၼၼ်ႉယူႇၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်းလိုၼ်းသုတ်း တီႈၼႂ်းၶၵ်ႉတွၼ်ႈၼႆႉၼႆၶႃႈၼေႃႈ။ ၶၢဝ်ႇငၢဝ်းႁဝ်းၶႃႈ တီႈၼႂ်းၶၵ်ႉတွၼ်ႈၼႆႉ တေမီးၼင်ႇၼႆၵူၺ်းၶႃႈ။ ဝၼ်းမႂ်ႇမႃး ႁဝ်းၶႃႈၸင်ႇႁူပ်ႉထူပ်းၵၼ်ထႅင်ႈၶႃႈဢေႃႈ။